ၶဝ်ဢိတ်းၼိုင်ႈၼႆႉၼေႃႈ။ ပေႃးဝႃႈ ပီႈၼွင်ႉဝၢၼ်ႈထမ်ႈႁဝ်း ယဝ်ႉယႃႇၵႂႃႇယဝ်ႉ ပီႈၼွင်ႉၼေႃႇတႅၼ်းၶိူဝ်း ဝၢၼ်ႈတၢၼ်ႇၼၵ်းႁဝ်းၶႃႈၼႆၵေႃႈ ႁၢင်ႈႁႅၼ်းတူဝ်ဝႆႉၼႆၶႃႈၼေႃႈ။ ပေႃး ဢေႃႈၶႃႈ ပေႃးဝႃႈ ပီႈၼွင်ႉဝၢၼ်ႈထမ်ႈႁဝ်းၶႃႈ ယဝ်ႉယႃႇၵႂႃႇယဝ်ႉၼႆၵေႃႈ ၵမ်းၼႆႉၵေႃႈ တေပဵၼ်ပီႈၼွင်ႉၼေႃႇတႅၼ်းၶိူဝ်း ဝၢၼ်ႈတၢၼ်ႇၼၵ်းႁဝ်းၶႃႈၼႆၶႃႈၼေႃႈ။ ပေႃးဝႃႈ ပီႈၼွင်ႉၼေႃႇတႅၼ်းၶိူဝ်း ဝၢၼ်ႈတၢၼ်ႇၼၵ်းႁဝ်းၶႃႈ ယဝ်ႉယႃႇၵႂႃႇယဝ်ႉ ၵမ်းၼႆႉၵေႃႈ တေပဵၼ်ၸုမ်းၼၢင်းပၢင်ႉႁဝ်းၶႃႈ မေႃႇႁိၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းတူဝ်ဝႆႉၶႃႈ။ ဢၼ်ၼႆႉ ၸုမ်းၼႆႉၵေႃႈ ႁၢင်ႈႁႅၼ်းတူဝ်ဝႆႉၶႃႈၼေႃႈ။ ၸုမ်းၼၢင်းပၢင်ႉ မေႃႇႁိၼ်ႁဝ်းၶႃႈၼႆႉၵေႃႈ ဢွၼ်ၵၼ်ႁၢင်ႈႁႅၼ်းတူဝ်ဝႆႉၼႆၶႃႈၼေႃႈ။ ႁႄႇလူဝ်ႇ ႁႄႇလူဝ်ႇ။